မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မွၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 1 လိူၼ်ထူၼ်ႈ 10 ပီ 2025။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းတူဝ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းတႆး တီႈၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ငဝ်းလၢႆးပၢင်တိုၵ်း တီႈၼႂ်းၸႄႈဝဵင်းၵျွၵ်ႉမႄး တင်းႁူဝ်ၶေႃႈၶၢဝ်ႇၸိုဝ်ႈဝႃႈ သိုၵ်းမၢၼ်ႈၶၢမ်ႈပူၼ်ႉလႆႈ ဝၢၼ်ႈၶူဝ်မုင်းသေ ၶဝ်ႈၽႅဝ်လႆႈ ၼႂ်းဝဵင်းၵျွၵ်ႉမႄးယဝ်ႉသေ ၸႂ်ႉတိုဝ်းမၢၵ်ႇၾႆးမႆႈလႄႈ တရူၼ်းသေ ပွႆႇသႂ်ႇၸွမ်းဢွင်ႈတီႈ ဢၼ်မီးသိုၵ်း TNLA မူၵ်းဝႆႉ။ ၸွမ်းၼင်ႇမိူဝ်ႈဝႃး ယၢမ်းၵၢင်ၼႂ်ၸဝ်ႉၼႆႉ သိုၵ်းမၢၼ်ႈ ႁၢင်ႈႁႅၼ်းငႃးသိုၵ်းသေ လေႃႇတိုၵ်း TNLA ထိုင်ဝၢၼ်ႈၶူဝ်မုင်း ဢၼ်ယၢၼ်ၵႆၵၼ်တင်းဝဵင်းၵျွၵ်ႉမႄး မွၵ်ႈ 2 လၵ်းသေ ပၢင်တိုၵ်းၵေႃႈ ပဵၼ်ႁၢဝ်ႈႁႅင်းဝႃႈၼႆ။ မိူဝ်ႈဝႃး ယၢမ်းၵၢင်ၼႂ်ၸဝ်ႉၼႆႉ ငႃးသိုၵ်းမၢၼ်ႈ ႁွတ်ႈထိုင်ဝၢၼ်ႈၶူဝ်မုင်း ဢၼ်ယၢၼ်ၵႆၵၼ်တင်းဝဵင်းၵျွၵ်ႉမႄး ၸိုင်ႈတႆးပလွင်ႇ မွၵ်ႈ 2 လၵ်းၼၼ်ႉသေ လႆႈပဵၼ်ပၢင်တိုၵ်းၵၼ်တင်းသိုၵ်းပလွင် TNLA ႁၢဝ်ႈႁႅင်းဝႆႉလႄႈ ၽၢႆႇသိုၵ်းမၢၼ်ႈ ၸႂ်ႉတိုဝ်းပႃးတရူၼ်းသေ ပွႆႇမၢၵ်ႇသႂ်ႇၵူၼ်းသိုၵ်း TNLA ဢမ်ႇထၢတ်ႇ။ ယဝ်ႉၵေႃႈ လူၺ်ႇယေႇဢူး ၽူႈၶၢၼ်ပၢၵ်ႇသိုၵ်းပလွင် လၢတ်ႈဝႃႈ ပဵၼ်ႁိုဝ်ၵေႃႈ တိုၼ်းတေဢမ်ႇယွမ်းထွၼ်တူဝ်ဢွၵ်ႇဝဵင်းၵျွၵ်ႉမႄးလႆႈလႄႈ တိုၵ်ႉသိုပ်ႇႁပ်ႉမိုဝ်းတိုၵ်းၵႅတ်ႇၶႄဝႆႉယူႇဝႃႈၼႆ။ လူၺ်ႇယေႇဢူး လၢတ်ႈဝႃႈ တေႃႈလဵဝ်ၼႆႉ ပၢင်တိုၵ်းၼႆႉ ပဵၼ်ႁၢဝ်ႈႁႅင်းဝႆႉယူႇ၊ ၵူၺ်းၵႃႈဝႃႈ ငဝ်းလၢႆးတႃႇႁဝ်းၶႃႈ ယွမ်းထွႆဢွၵ်ႇၵျွၵ်ႉမႄးလႆႈငၢႆႈငၢႆႈၼၼ်ႉ ဢမ်ႇမီးၶႃႈ။ ပဵၼ်ႁိုဝ်ၵေႃႈ ႁဝ်းၶႃႈ ယူႇၽၢႆႇၵႅတ်ႇၶႄႁႄႉၵင်ႈဝႆႉလႄႈ တပ်ႉသိုၵ်းမၢၼ်ႈၶဝ် ဢမ်ႇပႆႇၸၢင်ႈၶဝ်ႈထိုင်ၼႂ်းဝဵင်းလႆႈ လၢတ်ႈၼႄၼင်ႇၼႆ။ ဝၢႆးသေ သိုၵ်းမၢၼ်ႈသိမ်းဢဝ်လႆႈၶိုၼ်းဝဵင်းၼွင်ၶဵဝ်ယဝ်ႉ သိုၵ်းမၢၼ်ႈၶိုၼ်းသိုပ်ႇထူဝ်းသိုၵ်း မုင်ႈၼႃႈၶဝ်ႈတိုၵ်းဢဝ်ၶိုၼ်းဝဵင်းၵျွၵ်ႉမႄး တႄႇဢဝ်လိူၼ်ဢေႃးၵၢတ်ႉ ဝူင်ႈထီႉ 3 ၼၼ်ႉမႃးသေ သိုၵ်းမၢၼ်ႈႁိပ်ႇတိုၵ်းၼႂ်းတပ်ႉပွင်းၸု သိုၵ်းပလွင် TNLA ထွၼ်တပ်ႉၶၢမ်ႇတိုၵ်းဢွၵ်ႇၸွမ်းသဵၼ်ႈတၢင်း မူႇၸေႊ ဝဵင်းလိူဝ်ႇၼၼ်ႉသေ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် ၸိူဝ်းႁိမ်းၽင်ႇတၢင်းၵႃး တေႃႇပေႃးထိုင်တၢင်းၶဝ်ႈဝဵင်းၼႆယဝ်ႉ။ သိုၵ်းမၢၼ်ႈၸႂ်ႉတိုဝ်းႁိူဝ်းမိၼ်လႄႈတရူၼ်းၼၼ်ႉ သိုပ်ႇတိုၵ်းပွႆႇမၢၵ်ႇသႂ်ႇသိုၵ်းပလွင်ၶဝ်ပၢၵ်ႈတၢင်းၼၼ်ႉ ငႃးသိုၵ်းၶဝ်သမ်ႉလုၵ်ႉတီႈဝၢၼ်ႈသၶၢၼ်းသႃႇ ဢၼ်ၶဝ်သိမ်းလႆႈမိူဝ်ႈဝၼ်းဢွၼ်တၢင်းၼၼ်ႉ ၶိုၼ်ႈၼႃႈၶဝ်ႈတိုၵ်းတၢင်းဝၢၼ်ႈၶူဝ်မုင်းၼၼ်ႉသေ ဢမ်ႇၵႃး လုၵ်ႉတီႈဝၢၼ်ႈလူင်ဝၢႆၼၼ်ႉသေ ၶိုၼ်ႈၼႃႈၵႂႃႇၸူးဝၢၼ်ႈပၢင်တီးလႄႈ ထိုင်တၢင်းမိူင်းတၢင်ႇၸိူဝ်းၼႆႉဝႆႉထႅင်ႈသေ သိုၵ်းပလွင် TNLA ၶဝ်လႆႈထၢႆႇထွၼ်ပၼ်ၵဵတ်ႉလၢၼ်ႇလႄႈ တပ်ႉပၢင်သဝ်းၶဝ်ၵမ်ႈၽွင်ႈၼႆယဝ်ႉ။ ၽၢႆႇတၢင်းတပ်ႉသိုၵ်းမၢၼ်ႈ ထူဝ်းသိုၵ်းမုင်ႈၼႃႈၶဝ်ႈဢဝ်တီႈယူႇဝႆႉ ၸိူဝ်းႁိမ်းႁွမ်းဝဵင်းၵျွၵ်ႉမႄးၼၼ်ႉသေ ၽၢႆႇသိုၵ်းပလွင် TNLA ၶဝ်လႆႈထွၼ်တပ်ႉၶဝ်ၵမ်ႈၽွင်ႈယဝ်ႉသေတႃႉ ၽူႈၶဝ်ႈၸုမ်းတပ်ႉသိုၵ်းၶိုၵ်ႉတွၼ်း PDF ၸႄႈဝဵင်းၵျွၵ်ႉမႄး ဢၼ်ႁူမ်ႈတိုၵ်းယူႇၸွမ်း TNLA ၼၼ်ႉတႄႉ လၢတ်ႈဝႃႈ တႃႇတေသိုပ်ႇၵုမ်းထိင်းလႆႈပိုၼ်ႉတီႈ ဢၼ်ၸိူဝ်းၶဝ်သိမ်းဝႆႉၼၼ်ႉၵေႃႈ ၸိူဝ်းၶဝ်တိုၵ်ႉၶတ်းၸႂ်ႁပ်ႉတိုၵ်းၵႅတ်ႇၶႄဝႆႉယူႇဝႃႈၼႆသေ ယွၼ်ႉပိူဝ်ႈပၢင်တိုၵ်းဢိူမ်ႈၸမ်ႁိမ်းဝဵင်းႁၢဝ်ႈႁႅင်းမႃးလႄႈ ၽၢႆႇသိုၵ်းမၢၼ်ႈမီးလွင်ႈၸႂ်ႉတိုဝ်းၵွင်ႈလူင်လႄႈ ႁိူဝ်းမိၼ်တင်းတရူၼ်းၸိူဝ်းၼႆႉသေ တိုၵ်းတေႃးႁၢဝ်ႈႁႅင်းဝႆႉလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းဝဵင်းၵျွၵ်ႉမႄး ငိူင်ႉၶၢႆႉပၢႆႈၽေးသိုၵ်းၵၼ်ဝႆႉၸမ်မူတ်းယဝ်ႉလႄႈ ၼႂ်းဝဵင်းၼၼ်ႉ တေႃႈတႄႉၵိုတ်းဝႆႉၵူၼ်းပႂ်ႉႁိူၼ်းၵမ်ႈဢေႇၵူၺ်း။ ၽၢႆႇသိုၵ်း TNLA တႄႉၵေႃႈ လႆႈထွၼ်ဢွၵ်ႇၸွမ်းၵဵတ်ႉလၢၼ်ႇၶဝ်ၵမ်ႈၽွင်ႈသေ သိုၵ်းပလွင်ၶဝ်ဢၼ်ၼုင်ႈၶူဝ်းသိုၵ်းသေ ၵႂႃႇမႃးၸွမ်းၵိဝ်ႇဝဵင်းၵေႃႈ ဢမ်ႇလႆႈႁၼ်သင်ယဝ်ႉၼႆ ၽူႈၶဝ်ႈၸုမ်းၸွႆႈထႅမ်တူဝ်ငိုၼ်းၵူၼ်းမိူင်းၵျွၵ်ႉမႄးၵေႃႉၼိုင်ႈ လၢတ်ႈၼင်ႇၼႆ။ ၼွၵ်ႈသေၼၼ်ႉ တႄႇဢဝ်ဝၼ်းမိူဝ်ႈသိုၼ်းၼႆႉမႃး ထိုင်ဝၼ်းမိူဝ်ႈၼႆႉ ၸွမ်ပိဝ်ပလွင်ဢၼ်ပူၵ်းဝႆႉၸွမ်းၸိူဝ်းပၢင်သဝ်း TNLA ၼႂ်းဝဵင်းၵျွၵ်ႉမႄးၼၼ်ႉၵေႃႈ လႆႈပူတ်းလူင်းမူတ်းယဝ်ႉသေ လၢတ်ႈလႆႈဝႃႈ သိုၵ်း TNLA ၶဝ်လႅပ်ႈတေဢမ်ႇၸၢင်ႈသိုပ်ႇၵႅတ်ႇၶႄၵုမ်းၵမ်ဝဵင်းၵျွၵ်ႉမႄးလႆႈယဝ်ႉလႄႈ လႅပ်ႈတေမီးၽႅၼ်ၵၢၼ်ထွႆထွၼ်ပၼ်သိုၵ်းမၢၼ်ႈၶဝ်ဝႃႈၼႆယူႇယဝ်ႉ။ မိူဝ်ႈၼႆႉထိုင်မႃး မိူဝ်ႈဝႃးဝၼ်းထီႉ 30 လိူၼ်ထူၼ်ႈ 9 ပီ 2025 ၶၢဝ်းယၢမ်းဝၢႆးဝၼ်းၼၼ်ႉ သိုၵ်းမၢၼ်ႈၵေႃႈ ၶၢမ်ႈပူၼ်ႉလႆႈဝၢၼ်ႈၶူဝ်မုင်းသေ ၶဝ်ႈၽႅဝ်လႆႈၼႂ်းဝဵင်းၵျွၵ်ႉမႄးယဝ်ႉသေ ၸႂ်ႉတိုဝ်းမၢၵ်ႇၾႆးမႆႈလႄႈတရူၼ်းသေ ပွႆႇမၢၵ်ႇသႂ်ႇၸွမ်းဢွင်ႈတီႈဢၼ်သိုၵ်း TNLA မူၵ်းဝႆႉယူႇၸိူဝ်းၼၼ်ႉဝႃႈၼႆ။ ငႃးသိုၵ်းၶွင်ႇသီႇသိုၵ်းမၢၼ်ႈ ဢၼ်ၶတ်းၸႂ်မုင်ႈၼႃႈလေႃႇတိုၵ်းၽဵဝ်ႈသိုၵ်းပလွင် TNLA တီႈၼိူဝ်သဵၼ်ႈတၢင်းၵႃး ၵျွၵ်ႉမႄး ၼွင်ၶဵဝ် တႄႇၼွင်ပိင်ႇတေႃႇထိုင်ဝၢၼ်ႈၶူဝ်မုင်းၼၼ်ႉ မိူဝ်ႈလိူၼ်သႅပ်ႇထႅမ်ႇပႃႇ 30 ဝၼ်း မိူဝ်ႈဝႃးယၢမ်းၵၢင်ၼႂ် ၶၢမ်ႈပူၼ်ႉၶဝ်ႈထိုင်ၵႂႃႇဝဵင်းၵျွၵ်ႉမႄးသေ ၸႂ်ႉတိုဝ်းမၢၵ်ႇၾႆးမႆႈ မီးလွင်ႈပူင်းလႄႈ မၢၵ်ႇလူင်ပွႆႇသႂ်ႇဝဵင်းၵျွၵ်ႉမႄးၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၵျွၵ်ႉမႄးၵေႃႉၼိုင်ႈ လၢတ်ႈၼႄဝႃႈ ယၢမ်းလဵဝ် သိုၵ်းမၢၼ်ႈၶဝ်ၽႅဝ်ၼႂ်းဝဵင်းၼႆႉယဝ်ႉ လႆႈငိၼ်းသဵင်မၢၵ်ႇတႅၵ်ႇပဵၼ်ၵမ်းဝႆႉ ယဝ်ႉၵေႃႈ လႆႈႁၼ်ၾႆးလုၵ်ႉမႆႈဝႆႉယူႇလၢႆတီႈ ပဵၼ် TNLA ၸုတ်ႇၽဝ်ႁိုဝ် ဢမ်ႇၼၼ် တေပဵၼ်ၶွင်ႇသီႇသိုၵ်းမၢၼ်ႈ ၸႂ်ႉတရူၼ်းပွႆႇမၢၵ်ႇၾႆးမႆႈသႂ်ႇၵူၺ်း။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၶဝ် ၶတ်းၸႂ်တိုၵ်းၶဝ်ႈၼႂ်းဝဵင်းမႃးတင်းၼမ်ယဝ်ႉ။ ပၢင်တိုၵ်းပဵၼ်ၼႂ်းဝဵင်းယဝ်ႉ ၵမ်းၼႆႉ တႃႇသိုၵ်းပလွင်တေၵႅတ်ႇၶႄလႆႈ ဢမ်ႇမီးတၢင်းမၼ်း။ ပဵၼ်ႁိုဝ်ၵေႃႈ TNLA ၶဝ်တိုၼ်းတေလႆႈထွႆထွၼ်ဢွၵ်ႇပၼ် မိူၼ်ၼင်ႇၼွင်ၶဵဝ်ၼၼ်ႉၵူၺ်း လၢတ်ႈၼႄၼင်ႇၼႆ။ ၼႂ်းသိုဝ်ႇတူင်ႇဝူင်းၵူၼ်းၼၼ်ႉ ဢၼ်ၵမ်ႉထႅမ်ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ပိုၼ်ၽႄႈပႃးဝီႇတီႇဢူဝ်ႇသေ လၢတ်ႈဝႃႈ ၶွင်ႇသီႇသိုၵ်းမၢၼ်ႈ ဢဝ်ၾႆးၸုတ်ႇၽဝ်ပႅတ်ႈ ႁွင်ႈၵၢၼ်ဌႃႇၼသႂ်ႇယႃႇ ၶွင်တပ်ႉသိုၵ်းပလွင် ဢၼ်မီးၼႂ်းဝဵင်းၵျွၵ်ႉမႄးၼၼ်ႉ ဝႃႈၼႆဝႆႉ။ ၼႂ်းၸႄႈဝဵင်းၵျွၵ်ႉမႄးၼႆႉ ၶွင်ႇသီႇသိုၵ်းမၢၼ်ႈ တင်းသိုၵ်းပလွင် TNLA ၶဝ်ပဵၼ်ပၢင်တိုၵ်းၵၼ်မႃး ၶၢဝ်းတၢင်း 1 လိူၼ်ၶိုင်ႈယဝ်ႉလႄႈ ယွၼ်ႉၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ဢဝ်ဢဵၼ်ႁႅင်းၸမ်ႁဵင်သေ ၶဝ်ႈလေႃႇတိုၵ်းၽဵဝ်ႈ TNLA မႃးလႄႈ တႃႇသိုၵ်းပလွင် TNLA တေသိုပ်ႇၵုမ်းၵမ်ဝႆႉဝဵင်းၵျွၵ်ႉမႄးၼၼ်ႉၵေႃႈ ပဵၼ်လွင်ႈယၢပ်ႇၽိုတ်ႇတႃႇသိုၵ်းပလွင်ၶဝ်ဝႆႉတႄႉတႄႉသေ ယၢမ်းလဵဝ် ၽၢႆႇသိုၵ်းပလွင်ၶဝ်ၼႆႉ ယင်းတိုၵ်ႉတၢင်ႇထွႆဢွၵ်ႇဝဵင်းၵျွၵ်ႉမႄးၵႂႃႇၵမ်းလွႆးလွႆးၼႆယဝ်ႉ။ ဝဵင်းၵျွၵ်ႉမႄး ဢၼ်တဢၢင်းၵုမ်းၵမ်ဝႆႉသေ လႆႈထွႆထွၼ်သိုၵ်းဢွၵ်ႇပၼ်သိုၵ်းမၢၼ်ႈၶဝ်ၼၼ်ႉ မီးဝႆႉတီႈၼိူဝ်သဵၼ်ႈတၢင်းလူင်မိူင်းႁူမ်ႈတုမ်သေ ပဵၼ်ဢွင်ႈတီႈလွင်ႈယႂ်ႇ တႃႇသဵၼ်ႈတၢင်းၵၢၼ်တေႃႉသူင်ႇၵၢၼ်ၵႃႉၶၢႆ ဢၼ်လုၵ်ႉတီႈလႅၼ်လိၼ်တႆးၶႄႇ ၶဝ်ႈထိုင်ၼႂ်းမိူင်းမၢၼ်ႈလႄႈ ဢၼ်လုၵ်ႉၼႂ်းမိူင်းတေႃႉသူင်ႇ ၶဝ်ႈထိုင်မိူင်းၶႄႇၼႆယဝ်ႉ။ သင်ဝႃႈသိုၵ်းမၢၼ်ႈၵုမ်းၵမ်လႆႈဝဵင်းၵျွၵ်ႉမႄးၶိုၼ်းတဵမ်ထူၼ်ႈယဝ်ႉ ပေႃးၼႆၸိုင် သိုၵ်းပလွင် TNLA ဢၼ်ၶႂ်ႈလႆႈပီႈၼႄၼႃႇပူၼ်ႉတီႈၼၼ်ႉ တေၺႃးၶွင်ႇသီႇသိုၵ်းမၢၼ်ႈ လုၵ်ႉတီႈၵျွၵ်ႉမႄးၼၼ်ႉသေ သိုပ်ႇပိုတ်ႇၼႃႈသိုၵ်း လေႃႇတိုၵ်းသိမ်းဢဝ် သီႇပေႃႉ ၼမ်ႉသၼ်ႇ မိူင်းၵုတ်ႈ ၸိူဝ်းၼႆႉထႅင်ႈၼႆယူႇယဝ်ႉ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးၵၢၼ်မိူင်း တီႈၼႂ်းမိူင်းတႆးၶႃႈဢေႃႈ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၽူႈၸၢႆးၵူၼ်းၵျွၵ်ႉမႄးသွင်ၵေႃႉ ယဵပ်ႇၺႃးမၢၵ်ႇၾင်လိၼ် လႆႈလူႉတၢႆထင်တီႈ။ မိူဝ်ႈၼႂ်းဝၼ်းထီႉ 29 လိူၼ်သႅပ်ႇထႅမ်ႇပႃႇ ယၢမ်းဝၢႆးဝၼ်းၼၼ်ႉ ၽူႈၸၢႆးသွင်ၵေႃႉ လႆႈၵႂႃႇယဵပ်ႇၺႃးမၢၵ်ႇမႅင်းၾင်လိၼ် တီႈပႃႇႁဵဝ်ႈဢေးသျၢၼ်းသႃႇ ယႃႇဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇသေ လႆႈလူႉတၢႆၵႂႃႇၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼင်ႇၼႆ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ ၵူၼ်းဢၼ်လူႉတၢႆၵႂႃႇသွင်ၵေႃႉၼၼ်ႉ ၸိုဝ်ႈႁွင်ႉ မွင်ႇဢၢႆႇလွတ်ႈ ဢႃႇယု 14 ပီ လႄႈ ဢူးပလွင်ႇ ဢႃႇယု 50 ပီ ဝႃႈၼႆ။ ၵူၼ်းၵျွၵ်ႉမႄးၵေႃႉၼိုင်ႈလၢတ်ႈဝႃႈ ၵေႃႉၼိုင်ႈယဵပ်ႇၺႃးမၢၵ်ႇဢၼ်ႁၢင်ႈၵၢင်ဝႆႉတီႈပၢင်ႇလဵင်ႉဝူဝ်းၵႂၢႆးၼၼ်ႉဢေႃႈ။ ဢူးပလွင်ႇၼၼ်ႉသမ်ႉ ၽွင်းတိုၵ်ႉၽဵဝ်ႈႁၢင်ႈႁႅၼ်းပၢင်ၸႃႉယူႇၼၼ်ႉ လႆႈၵႂႃႇၽႃႇၺႃးၽၢႆႇလင်ပႃႇႁဵဝ်ႈၼၼ်ႉသေ တင်းသွင်ၵေႃႉလႆႈလူႉတၢႆၵႂႃႇထပ်းၵၼ်ဢေႃႈ။ ၽူႈဢၼ်တၢႆၵႂႃႇတင်းသွင်ၵေႃႉၼၼ်ႉ ယူႇတီႈၸုမ်းၼမ်ႉၶူင်းပရႁိတ ၶႅၵ်ႇလီပၢင်ၸႃႉတႆး ၸႄႈဝဵင်းၵျွၵ်ႉမႄး လႆႈၵႂႃႇၸွႆႈဢဝ်လုမ်းလႃးသၢင်ႈၵဵဝ်ႇပၼ်ဝႃႈၼႆ။ မၢၵ်ႇဢၼ်ပႆႇတႅၵ်ႇၼၼ်ႉ ယင်းတိုၵ်ႉၵိုတ်းမီးယူႇလႄႈ လႆႈပွင်ႇၶၢဝ်ႇၸူး ၽူႈမီးပုၼ်ႈၽွၼ်းၽၢႆႇၵဵဝ်ႇၶွင်ႈ တပ်ႉသိုၵ်း TNLA ဝႆႉယူႇသေတႃႉ ၵူၺ်းၵႃႈ တေႃႇထိုင်ယၢမ်းမိူဝ်ႈဝႃးၼႆႉၵေႃႈ ၶဝ်ယင်းပႆႇမႃးၵူတ်ႇထတ်းၽဵဝ်ႈပၼ်ၼႆ ၵူၼ်းၼႂ်းပိုၼ်ႉတီႈလၢတ်ႈၼင်ႇၼႆ။ ၵူၼ်းၵျွၵ်ႉမႄးၵေႃႉၼိုင်ႈလၢတ်ႈဝႃႈ မႃးႁၢင်ႈမၢၵ်ႇဝႆႉၸွမ်းၼႂ်းပႃႇႁဵဝ်ႈၼႆႉ မၼ်းဢမ်ႇထုၵ်ႇလီပဵၼ်၊ ၶဝ်ထုၵ်ႇလီၽဵဝ်ႈပၼ်ၵွၼ်ႇ ၸုမ်းပၢင်ၸႃႉမႃႇသႃႇ ပႆႇႁွတ်ႈထိုင်မႃးၼၼ်ႉၵွၼ်ႇ။ လႆႈတၢင်ႇလၢတ်ႈတီႈၶဝ်ယဝ်ႉ ၵူၺ်းၵႃႈ ၶဝ်ဢမ်ႇယွမ်းႁဵတ်းပၼ်သင်ဝႃႈၼႆ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၽွၼ်းယွၼ်ႈပၢင်တိုၵ်း တီႈၼႂ်းမိူင်းတႆးပွတ်းႁွင်ႇၶႃႈၼေႃႈ။ မိူဝ်ႈလဵဝ်ၼႆႉၼႆႉ သင်ဝႃႈပီႈၼွင်ႉၶဝ်ယူႇဝႆႉၼႂ်းမိူင်းတႆး တီႈလႂ်သေဢမ်ႇဝႃႈ ဢွင်ႈတီႈဢၼ်ယၢမ်ႈမီးပၢင်တိုၵ်းလႄႈ ဢွင်ႈတီႈဢၼ်တိုၵ်ႉပဵၼ်ပၢင်တိုၵ်းဝႆႉယူႇၼၼ်ႉၼႆၵေႃႈ တေၵႂႃႇတၢင်းလႂ်ၼႆၵေႃႈ ၵွႆႈၾၢင်ႉလုမ်းလႃးတူဝ်ၵၼ်ၶႃႈၼႃႈ။ ယွၼ်ႉဝႃႈ ၽၢႆႇတၢင်းတပ်ႉသိုၵ်း ၵူႈတပ်ႉသိုၵ်းၵေႃႈ တေႁၢင်ႈၵၢင်ႈမၢၵ်ႇဝႆႉ ၼင်ႇႁိုဝ်ၽူႈၶဵၼ်ၶဝ်တေဢမ်ႇၶဝ်ႈမႃးတိုၵ်းတေႃးႁဝ်းလႆႈၼၼ်ႉၼႆ။ ၼႆႉၵေႃႈပဵၼ်ၾိင်ႈထုင်းပၢင်တိုၵ်းၵူၺ်းၼႆ။ ယွၼ်ႉၼၼ်ၼႆ ႁဝ်းၶႃႈပဵၼ်ၵူၼ်းမိူင်းၼိုင်ႈၵေႃႉၵေႃႈ ၵိုင်ႇလီၾၢင်ႉတူဝ်ယူႇၶႃႈ။ လိုၼ်းသုတ်း ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈလႄႈ သင်ဝႃႈပီႈၼွင်ႉၶဝ်ပႆႇလႆႈတိတ်းတၢမ်းဝႆႉပၼ် ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတိတ်းတၢမ်းဝႆႉပၼ်သေၵမ်းၶႃႈ။